မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းသဵင်ႈၶႃႈၼေႃႈ။ ၶမ်ႈၶိုၼ်းၼႆႉ ဝၼ်းမိူဝ်ႈၼႆႉၵေႃႈ ပုမ်ႇမီးၸိုဝ်ႈဝႃႈ ၵူပ်းၵိၼ်လိူၼ် ၼႆၶႃႈၼေႃႈ။ ၸဵမ်မိူဝ်ႈပၢၼ် ပူႇမွၼ်ႇႁဝ်း ၶၢဝ်းယၢမ်းပူၼ်ႉမႃး ႁိုင်ဝႃႈႁိုင်တႄႉတႄႉယဝ်ႉ ၼႆၶႃႈၼေႃႈ။ မီးၵူၼ်းႁိူၼ်းယူႇလင်ၼိုင်ႈ တင်ႈယူႇၸဵင်ႇၼွၵ်ႈမိူင်းတီႈၼိုင်ႈ။ ႁိူၼ်းလင်ၼႆႉ မီးၵူၼ်းယူႇၸွမ်းၵၼ် သီႇၵေႃႉပေႃႈမႄႈလုၵ်ႈ။ မီးပေႃႈမႄႈၵေႃႈ ဢသၢၵ်ႈထဝ်ႈမႃးလွႆးလွႆး ၸွမ်းၼင်ႇပီဝၼ်းလိူၼ်ပူၼ်ႉမႃးၼၼ်ႉယဝ်ႉ။ ၶႃသွင်ထဝ်ႈၼႆႉ မီးလုၵ်ႈယိင်းသၢဝ်ဢွၼ်ႇသွင်ၵေႃႉ။ ၽွင်းယၢမ်းၵၢပ်ႈပၢၼ်မိူဝ်ႈၼၼ်ႉ ပေႃးမီးလုၵ်ႈၸၢႆးၼႆၵေႃႈ တေသွၼ်ပၼ်ၼႃႈၵၢၼ် ပုၼ်ႈၽွၼ်းတႃႇၵူၼ်းၸၢႆးၼၼ်ႉယဝ်ႉ။ ၸွမ်းၼင်ႇလုၵ်ႈယိင်းသၢဝ်ဢွၼ်ႇၶဝ်သွင်ၵေႃႉၼႆႉၵေႃႈ ၶႃပေႃႈမႄႈ လႆႈသင်ႇလႆႈသွၼ်ပၼ် ပုၼ်ႈၽွၼ်းလႆႈၼႃႈၵၢၼ် ဢၼ်ထုၵ်ႇလီႁူႉ ဢၼ်ထုၵ်ႇလီႁဵတ်း ၼႃႈႁေႃၸဝ်ႈႁိူၼ်းၼၼ်ႉ လႆႈသွၼ်ပၼ် လႆႈသင်ႇပၼ် ၵူႈၸိူဝ်ႉၵူႈမဵဝ်း ႁႂ်ႈပေႃးႁူႉပေႃးႁၼ်သေ ဢၼ်သရေႇၼၢင်းယိင်းၼႆၵေႃႈ မေႃယူႇမေႃသဝ်း ဢမ်ႇယုပ်ႈဢမ်ႇယွမ်းသင်သေဢိတ်းၼၼ်ႉယဝ်ႉ။ မီးယူႇမႃးဝၼ်းၼိုင်ႈ ၶႃပေႃႈမႄႈၵေႃႈ ၶႂ်ႈၸၢမ်းတူၺ်း လွင်ႈတၢင်းႁူႉတၢင်းလႅတ်း ဢၼ်ၶဝ်လႆႈသင်ႇလႆႈသွၼ်ပၼ် လုၵ်ႈယိင်းၶဝ်သွင်ၵေႃႉၼၼ်ႉလႄႈ ၸင်ႇၸႂ်ႉလုၵ်ႈယိင်းၶိူဝ်ဢွၼ်ႇသွင်ၵေႃႉ ၸၢမ်းႁဵတ်းႁုင်မိုဝ်ႉၶဝ်ႈၽၵ်းတူၺ်းလူးၼႆ။ ၶႃသွင်ၵေႃႉပီႈၼွင်ႉၵေႃႈ ၶတ်းၸႂ်ႁဵတ်းႁုင်ၶဝ်ႈၽၵ်း တေႃႇထိုင်ပေႃးယဝ်ႉတူဝ်ႈလီငၢမ်းယဝ်ႉ။ ၵူၺ်းၵႃႈ ၽွင်းႁုင်ၶဝ်ႈႁုင်ၽၵ်းသုၵ်းယဝ်ႉၼၼ်ႉၼႆ ၸင်ႇလႆႈဢွၼ်ၵၼ်ၸိမ်းတူၺ်း ၵိရိယႃႇၶဝ်ႈၽၵ်း ဢၼ်လႆႈမိုဝ်ႉႁဵတ်းၼၼ်ႉယဝ်ႉ။ ၵူၺ်းသမ်ႉ ၸဵမ်းႁိုဝ် ၸၢင်ႁိုဝ်ဢမ်ႇႁူႉ သမ်ႉဢမ်ႇထုၵ်ႇသူပ်းထုၵ်ႇပၢၵ်ႇ ၶႃသွင်ၵေႃႉပီႈၼွင်ႉလႄႈ လႆႈဢွၵ်ႇပၢၵ်ႇမေႃးထဵင်ၵၼ်ဝႆႉယူႇ။ ၶိူဝ်သွင်ၵေႃႉပီႈၼွင်ႉၵေႃႈ လႆႈထဵင်ၵၼ်ႁၢဝ်ႈႁႅင်းၶိုၼ်ႈတိၵ်းတိၵ်းသေ ဢဝ်တေႃးသ မေႃးႁ ႁဵတ်းပဵၼ် လိုမ်းတူဝ်လိုမ်းၸႂ်ၵႂႃႇသေလႄႈ ၵေႃႉပဵၼ်ပီႈၼၼ်ႉ သမ်ႉၵမ်ဢဝ်သၢၵ်ႇတမ် ထုပ်ႉသႂ်ႇၼႃႈၼွင်ႉယိင်းမၼ်းယဝ်ႉ။ ၼွင်ႉယိင်းမၼ်းၵေႃႈ ဢမ်ႇယွမ်းသေ ၸင်ႇလႆႈၸၼ်ဢဝ်ၽႃႉ သပ်းသႂ်ႇပၼ်တီႈၼႃႈပီႈၼၢင်းမၼ်းၶိုၼ်းယဝ်ႉ။ ၽွင်းယၢမ်းၼၼ်ႉ တၢင်းၸႂ်လမ်ၸႂ်ၵမ်သေ ၶဝ်သွင်ၵေႃႉၵေႃႈ လႆႈပေႃႉပေႃႉထုပ်ႉထုပ်ႉၵၼ် သမ်ႉတေႃႇပေႃးလႆႈသဵင်ႈသၢႆၸႂ်တၢႆၵႂႃႇတင်းသွင်ၵေႃႉ ၼႂ်းသွင်ၽႆးၼၼ်ႉယဝ်ႉ။ လွင်ႈတၢင်းတၢႆၶဝ်သွင်ၵေႃႉပီႈၼွင်ႉၼႆႉ ယွၼ်ႉဝႃႈ ၽႂ်ၵေႃႈဢမ်ႇယွမ်းၽႂ်သေလႄႈ ဢဝ်တေႃးသႁဵတ်းပဵၼ်သေ တတ်းၶၢတ်ႇၵႂႃႇယဝ်ႉ။ ၵမ်းၼၼ်ႉ ဝိၺၢၼ်ႇၶိူဝ်သွင်ၵေႃႉပီႈၼွင်ႉၼၼ်ႉၵေႃႈ လႆႈတူၵ်းၵႂႃႇႁွတ်ႈထိုင်ၼႂ်းၶုမ်ငရၢႆးသေယဝ်ႉ။ ၶုၼ်ၽီငရၢႆးၶဝ် ၽွင်းလႆႈႁူႉႁၼ်ၸႅင်ႈယဝ်ႉၼႆၵေႃႈ လႆႈတႅပ်းတတ်းပၼ်တၢမ်ႇၶဝ် ၸွမ်းၼင်ႇဢၵုသူဝ်ႇၶဝ် ဢၼ်လႆႈႁဵတ်းဝႆႉ ၼႂ်းမိူင်းၵူၼ်းၼၼ်ႉယဝ်ႉ။ ယွၼ်ႉၶဝ်သွင်ၵေႃႉပီႈၼွင်ႉၼႆႉ လႆႈႁဵတ်းဢၵုသူဝ်ႇ ဢၼ်မိူၵ်ႈလိူင်ႇၼႃႇလႄႈ တႃႇတေဝႄႈတၢမ်ႇ ပႆႇဝၢင်းၶႂၢင်ႉပၼ်ၼၼ်ႉ ဢမ်ႇပဵၼ်လႃးလႃးၼႆယဝ်ႉ။ ၶဝ်သွင်ၵေႃႉပီႈၼွင်ႉၼႆႉ ထုၵ်ႇလီလႆႈတူၵ်းငရၢႆး ႁႂ်ႈပေႃးၸွတ်ႇၸေးတင်းၸဵတ်းၶုမ်ယဝ်ႉဝႃႈၼႆ။ လိူဝ်သေၼၼ်ႉဢမ်ႇၵႃး ဢမ်ႇပႆႇႁၢၼ်ႉတိူဝ်း။ သင်ၸိူဝ်ႉဝႃႈ ၶဝ်လႆႈဢွၵ်ႇပူၼ်ႉမႃး ၶုမ်ငရၢႆးယဝ်ႉၼႆၸိုင် ၵေႃႉပဵၼ်ပီႈၼႆႉ တေလႆႈၸႂ်ႉတၢမ်ႇ ၵႂႃႇၵိူတ်ႇပဵၼ်လိူၼ်ထႅင်ႈသေ ၵေႃႉပဵၼ်ၼွင်ႉသမ်ႉ တေလႆႈၵႂႃႇၵိူတ်ႇပဵၼ်ၵူပ်းၼႆယဝ်ႉ။ ဝၢႆးလိုၼ်းမႃး ၶိူဝ်ၶဝ်သွင်ၵေႃႉၵေႃႈ လႆႈၸႂ်ႉတၢမ်ႇၸႂ်ႉၵမ် မူတ်းသဵင်ႈယဝ်ႉ ၼႂ်းငရၢႆးၼႆၵေႃႈ လႆႈမႃးၵိူတ်ႇပဵၼ်ၵူပ်းပဵၼ်လိူၼ်ထႅင်ႈၼႆယဝ်ႉ။ ပိၵ်ႉသမ်ႉဝႃႈ ၵေႃႉပီႈၵႂႃႇၵိူတ်ႇပဵၼ်လိူၼ် ၼွင်ႉယိင်းသမ်ႉၵႂႃႇၵိူတ်ႇပဵၼ်ၵူပ်းသေတႃႉၼႆၵေႃႈ ၸွမ်းၼင်ႇတေႃးသ မေႃးႁ ၶဝ်သွင်ၵေႃႉၼၼ်ႉ ႁဵတ်းႁႂ်ႈပဵၼ်ၽူႈၶဵၼ်ၵၼ်မႃးၵေႃႈ ပေႃးႁိုင် ႁမ်ႉတေႃႇၽွင်းလဵဝ်ယဝ်ႉ။ မိူၼ်ၼင်ႇႁဝ်း ၵႆႉၵႆႉႁၼ် ၵႆႉၵႆႉလႆႈယိၼ်းၼၼ်ႉယဝ်ႉ။ ပေႃးလိူၼ်မူၼ်းမႃးၼႆ ဢမ်ႇၼၼ် ၼိုင်ႈပီၵေႃႈ ၸၢင်ႈမီးလၢႆလၢႆပွၵ်ႈ။ ၸွမ်းၼင်ႇႁဝ်းလႆႈႁၼ်ဝႃႈ ၼိူဝ်တွင်ႉၾႃႉၼၼ်ႉ တေမီးႁၢင်ႈၵူပ်းသေ ၵၢပ်ႈလိူၼ်ၵိၼ်လိူၼ်ဝႆႉၼၼ်ႉယဝ်ႉ။ ၸွမ်းၼင်ႇဢပုမ်ႇလွင်ႈၼႆႉ ႁဵတ်းႁႂ်ႈႁဝ်းၶႃႈ ဝူၼ်ႉလႆႈဝႃႈ ပိၵ်ႉသမ်ႉဝႃႈ တေႃးသ မေႃးႁၼၼ်ႉ ပိၵ်ႉသမ်ႉဝႃႈ မၼ်းမီးတီႈလႂ် မၼ်းယူႇၸွမ်းၽႂ်ၼႆၵေႃႈ မၼ်းဢမ်ႇမီးၽွၼ်းလီသင်သေဢိတ်းၼၼ်ႉယဝ်ႉ။ ၸွမ်းၼင်ႇၽြႃးပဵၼ်ၸဝ်ႈႁဝ်းႁေႃးဝႆႉဝႃႈ ႁူဝ်ၸႂ်ၵူၼ်းႁဝ်းၼႆႉ ၵတ်ႉၶႅၼ်ႇလိူဝ်သေ ၵူႈလွင်ႈၵူႈလွင်ႈယဝ်ႉ။ ၵူၺ်းၵႃႈ ပေႃးႁဝ်းပွႆႇၸႂ်တူၵ်းယူႇၼႂ်း ၵႃႇမလေႃးၵီႇ ဢၼ်မိူၵ်ႈဢၼ်လိူင်ႇၼၼ်ႉ ၸိူဝ်းၼၼ်ႉတႄႉ ဢမ်ႇႁၢၼ်ႉယဝ်ႉ ဢမ်ႇလွတ်ႈလႆႈယဝ်ႉ တႃႇတေတူၵ်းၶုမ်ငရၢႆးၼၼ်ႉ။ ဢိင်လူၺ်ႈ ဢပုမ်ႇထမ်ႇမတြႃးသေ ယွၼ်းသူးႁႂ်ႈၽူႈထွမ်ႇငိၼ်းၼႆႉၶဝ် မီးတၢင်းသိူဝ်းၸႂ် ယႃႇပေမီးတေႃးသ မေႃးႁ တေႃႇၵၼ်၊ ႁႂ်ႈႁၵ်ႉၵၼ် ႁႂ်ႈပႅင်းၵၼ်ဝႆႉ၊ ႁႂ်ႈမီးၼမ်ႉၸႂ်တေႃႇၵၼ်၊ ပေႃးၽိတ်းၵၼ်ၼႆၵေႃႈ ႁႂ်ႈႁူႉမေႃယွမ်းၵၼ်ၽွင်ႈ ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၼွၼ်းလပ်းၾၼ်လီၵၼ် ၵူႈၵေႃႉၵူႈၵူၼ်းၶႃႈ။